မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းတႆး SNA တိုၵ်းၽဵဝ်ႈပႅတ်ႈ သိုၵ်းပွင်းၸု KIA PDF သေ သိမ်းလႆႈတပ်ႉပၢင်သဝ်းထႅင်ႈၼိုင်ႈတပ်ႉ၊ သိုၵ်း KIA တၢႆႁႃႈၵေႃႉလႄႈ သိမ်းလႆႈၶိူင်ႈၵွင်ႈၵၢင်ႇၵမ်ႈၽွင်ႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၵူၼ်းမိူင်း။ ႁူဝ်ၶေႃႈၶၢဝ်ႇထီႉသၢမ် ပၢင် NCA 10 ပီတဵမ် မိၼ်းဢွင်ႇလၢႆႇလၢတ်ႈဝႃႈ ၽႂ်ႁဵတ်းႁႂ်ႈဝၢၼ်ႈမိူင်းတူၵ်းၵိၼ်း တေၸတ်းၵၢၼ်ၶိုၼ်းၵမ်းသိုဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းတႆး SNA တိုၵ်းၽဵဝ်ႈပႅတ်ႈ သိုၵ်းပွင်းၸု KIA PDF သေ သိမ်းလႆႈတပ်ႉပၢင်သဝ်းထႅင်ႈၼိုင်ႈတပ်ႉ၊ သိုၵ်း KIA တၢႆႁႃႈၵေႃႉလႄႈ သိမ်းလႆႈၶိူင်ႈၵွင်ႈၵၢင်ႇၵမ်ႈၽွင်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉ ယၢမ်းႁူဝ်ၶမ်ႈ 6 မူင်းပၢႆၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းသိမ်းဢဝ်တပ်ႉပၢင်သဝ်း ၸုမ်းသိုၵ်းပွင်းၸု PDF ၵတူး ဢႃႇမီႇ ပႃႈတႂ်ႈတပ်ႉသိုၵ်းၶၢင် KIA ဢၼ်ပၵ်းဝႆႉတီႈ ဝၢၼ်ႈၵျွင်ႇလႄႇ ၼႂ်းၸႄႈဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ်ၼၼ်ႉၼႆ လႅင်ႈၶၢဝ်ႇ SNA လၢတ်ႈဝႆႉၼင်ႇၼႆၶႃႈဢေႃႈ။ ၼႂ်းပၢင်တိုၵ်းၼၼ်ႉ လႆႈႁၼ်တူဝ်တၢႆၵူၼ်းသိုၵ်းပွင်းၸု KIA PDF တၢႆယူႇဝႆႉ တီႈၸွမ်းၼႂ်းတပ်ႉပၢင်သဝ်းၼၼ်ႉသေ သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၵမ်ႈၽွင်ႈၼႆၶႃႈ။ လႅင်ႈၶၢဝ်ႇတူင်ႇဝူင်းၼႂ်းတပ်ႉသိုၵ်း SNA လၢတ်ႈဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်ႈလေႃႇတိုၵ်းသိမ်းဢဝ်တပ်ႉပၢင်သဝ်း 571 ဢၼ်မီးဝႆႉတီႈႁိမ်းဝၢၼ်ႈၵျွင်ႇလႄႇၼၼ်ႉသေ ယိုတ်းသိမ်းဢဝ်ၵႂႃႇလႆႈ မိူဝ်ႈၼႂ်းယၢမ်းႁူဝ်ၶမ်ႈ 6 မူင်းပၢႆၼၼ်ႉၵူၺ်း လႆႈတူဝ်တၢႆၽၢႆႇၽူႈၶဵၼ်ႁႃႈၵေႃႉလႄႈ ၵွင်ႈသၢမ်လဝ်းဢေႃႈ ဝႃႈၼႆ။ မိူၼ်ၼၼ်ၵူၺ်း ၼင်ႇၵဝ်ႇ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ၵေႃႉႁၢၼ် SNA တိုၵ်းသိမ်းလႆႈတပ်ႉပၢင်သဝ်းတပ်ႉသိုၵ်းၶၢင် KIA PDF ၵတူး ဢႃႇမီႇ ဢၼ်မီးဝႆႉတီႈႁိမ်းဝၢၼ်ႈၵၼ်ၼၼ်ႉသေဢမ်ႇၵႃး သိမ်းလႆႈၶိုၼ်းပႃးတင်း ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမူး ဢၼ်မီးတီႈႁိမ်းဝၢၼ်ႈမွၵ်ႇၼၼ်ႉထႅင်ႈၼႆၶႃႈဢေႃႈ။ တႄႇဢဝ်မိူဝ်ႈၼႂ်းဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇၼၼ်ႉမႃး သိုၵ်းၶၢင် KIA ဢွၼ်ႁူဝ်ၸုမ်း PDF ၵတူး ဢႃႇမီႇ ပိုတ်ႇၼႃႈသိုၵ်းၶဝ်ႈလေႃႇတိုၵ်းသိမ်းဢဝ်ဝဵင်းဝၢၼ်ႈမွၵ်ႇသေ သိုပ်ႇလေႃႇတိုၵ်း ပွတ်းၽၢႆႇတူၵ်းၸႄႈဝဵင်းဝၢၼ်ႈမွၵ်ႇ ဢၼ်သိုၵ်း SNA ၵုမ်းၵမ်ဝႆႉၼၼ်ႉထႅင်ႈၼႆၶႃႈဢေႃႈ။ ဝၢႆးၼၼ်ႉ တပ်ႉသိုၵ်း SNA ၵေႃႈ လႆႈၶိုၼ်းပိုတ်ႇၼႃႈသိုၵ်းသေ လေႃႇတိုၵ်းႁူပ်ႉသိမ်းဢဝ်ၶိုၼ်း ပိုၼ်ႉတီႈဢၼ်ပွႆႇၽႃႈဝႆႉၼၼ်ႉသေယဝ်ႉ ၵုမ်းၵမ်လႆႈၶိုၼ်းပိုၼ်ႉတီႈၵႂႃႇတင်းၼမ်သေ ယၢမ်းလဵဝ် ၸိူဝ်းႁိမ်းဝၢၼ်ႈမွၵ်ႇၼၼ်ႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉယူႇၼႆၶႃႈ။ ယွၼ်ႉတပ်ႉသိုၵ်းၶၢင် KIA PDF ၵတူး ဢႃႇမီႇၶဝ် ႁူမ်ႈၵၼ်သေ လေႃႇတိုၵ်းသိမ်းဢဝ်ဝဵင်းဝၢၼ်ႈမွၵ်ႇလႄႈ ႁဵတ်းႁႂ်ႈၵူၼ်းၼႂ်းဝဵင်းဝၢၼ်ႈမွၵ်ႇ ႁူမ်ႈပႃးၵူၼ်းဝၢၼ်ႈၽၢႆႇၼွၵ်ႈဝဵင်းလၢႆလၢႆဝၢၼ်ႈ လႆႈဢွၼ်ၶၢႆႉပၢႆႈၵႂႃႇႁႃယူႇၸွမ်းဝႆႉ ဢွင်ႈတီႈဢၼ်လွတ်ႈၽေးၽႂ်မၼ်းၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၵူၼ်းမိူင်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉ ယၢမ်းၵၢင်ၼႂ်မွၵ်ႈ 7 မူင်း ၸုမ်းသိုၵ်းမၢၼ်ႈ ဢဝ်ႁိူဝ်းမိၼ်လမ်းၼိုင်ႈ ၵႂႃႇပွႆႇမၢၵ်ႇသႂ်ႇတီႈဝၢၼ်ႈဢူမ်မႃႉၸွၼ် ဢိူင်ႇၵွၼ်ႁၢႆ ၸႄႈဝဵင်းၼမ်ႉသၼ်ႇသေ မီးၵူၼ်းမိူင်းလႆႈတိူဝ်ႉၸပ်းၸၢၵ်ႇမၢၵ်ႇသီႇၵေႃႉ ၼႂ်းၼၼ်ႉ လူႉတၢႆပႅတ်ႈသွင်ၵေႃႉ ဝႃႈၼႆၶႃႈဢေႃႈ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇသီႇလုၵ်ႈ တူၵ်းတႅၵ်ႇတိူဝ်ႉၸပ်းႁိူၼ်းယေးလႄႈတူဝ်သတ်း ယဝ်ႉၵေႃႈတိူဝ်ႉပႃးၼၢင်းယိင်းသွင်ၵေႃႉပီႈၼွင်ႉ ၸိုဝ်ႈမႃႉတိၼ်းတိၼ်းၼွႆႇ ဢႃႇယု 17 ၶူပ်ႇ၊ မႃႉမေႇတိၼ်းၼွႆႇ ဢႃႇယု 15 ၶူပ်ႇ၊ မၢႆးၵွင်းၶႅတ်ႉၽဵဝ်း ဢႃႇယု 10 ၶူပ်ႇ၊ ယႃႇၼၢႆႇလိၼ်း ဢႃႇယု 35 ပီ ၼႆၶႃႈဢေႃႈ။ ယွၼ်ႉမႃႉတိၼ်းတိၼ်းၼွႆႇ လႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းလႄႈ ယူႇဢမ်ႇတၼ်းႁိုင် လႆႈလူႉသဵင်ႈၵႂႃႇ ဢွင်ႈတီႈႁိူၼ်းသေ ၵေႃႉပဵၼ်ၼွင်ႉယိင်း ၸိုဝ်ႈမႃႉမေႇတိၼ်းၼွႆႇၵေႃႈ လႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းမိူၼ်ၵၼ်လႄႈ လႆႈလူႉသဵင်ႈသၢႆၸႂ်ၵႂႃႇ ၸွမ်းတၢင်းၽွင်းတိုၵ်ႉသူင်ႇယူတ်းယႃတူဝ် တီႈႁူင်းယႃဝဵင်းၼမ်ႉသၼ်ႇ ၼႆၶႃႈဢေႃႈ။ ၼႂ်းပိုၼ်ႉတီႈၸႄႈဝဵင်းသီႇပေႃႉ ၼမ်ႉသၼ်ႇ မၢၼ်ႈတူင်ႈၸိူဝ်းၼႆႉ တၢင်းၽၢႆႇတပ်ႉသိုၵ်းမၢၼ်ႈ မီးၽႅၼ်တႃႇႁုပ်ႈသိမ်းဢဝ်ၶိုၼ်းလႄႈ မိူဝ်ႈလဵဝ် ၸွမ်းပိုၼ်ႉတီႈၸိူဝ်းၼႆႉ ၽၢႆႇသိုၵ်းမၢၼ်ႈ ၸႂ်ႉတပ်ႉၵၢင်ႁၢဝ် တပ်ႉပႆလိၼ် ထူဝ်းသိုၵ်းၸူး TNLA ႁၢဝ်ႈႁႅင်းဝႆႉ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈ တႆးၾရီးတွမ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ပၢင် NCA 10 ပီတဵမ် မိၼ်းဢွင်ႇလၢႆႇလၢတ်ႈဝႃႈ ၽႂ်ႁဵတ်းႁႂ်ႈဝၢၼ်ႈမိူင်းတူၵ်းၵိၼ်း တေၸတ်းၵၢၼ်ၵမ်းသိုဝ်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပၢင်ပွႆးၶွပ်ႈၶူပ်ႇ 10 ပီတဵမ် NCA တီႈႁူင်းႁေႃ MICC 1 ၼႂ်းဝဵင်းလူင်ၼေႇပျီႇတေႃႇ တၢင်တူဝ်ၸွမ်သိုၵ်း သိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၶိုၼ်ႈႁွတ်ႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်သေ မီးပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA လႄႈ ၽွင်းတၢင်မိူင်းၼွၵ်ႈ လၢႆလၢႆၸိုင်ႈမိူင်း ၶဝ်ႈႁူမ်ႈၸွမ်းၼႆၶႃႈဢေႃႈ။ ၼႂ်းပၢင်ၵႅဝ်ႈပိုတ်ႇပၢင်ပွႆးၼၼ်ႉ လႆႈႁၼ် ၸေႃးမူႇတူးသေၽူဝ်း ႁူဝ်ပဝ်ႈၵဝ်ႇၸုမ်းသိုၵ်းယၢင်းၽိူၵ်ႇ KNU၊ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းမၢႆၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ၸွမ်သိုၵ်းၸေႃးဝေႇလႃႉ ၵႅမ်ၽူႈၵွၼ်းသိုၵ်း DKBA၊ ၼေႃႇၵပူဝ်ႇထူး ၵႅမ်ႁူဝ်ပဝ်ႈ KNU KNLA PC၊ တေႃႇၸေႃးမျႃႉရႃႇၸႃႇလိၼ်း ႁူဝ်ပဝ်ႈ ALP ၸဝ်ႈသိုၵ်းလူင် ၶုၼ်ဢူဝ်းၵႃႇ ၼႃႇယၵ PNLO ၼၢႆးဢွင်ႇမိၼ်း NMSP AD လႄႈ တူဝ်တႅၼ်းထႅင်ႈလၢႆလၢႆၵေႃႉ တၢင်ႇမူႇတၢင်ႇၸုမ်း ၶဝ်ႈႁူမ်ႈပႃးၼႆၶႃႈဢေႃႈ။ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ဢၼ်ယုၵ်ႉယွင်ႈတူဝ်ၵဝ်ႇ ၶိုၼ်ႈပဵၼ်ၸၼ်ႉၵႅမ်ၸွမ်သိုၵ်းမိူင်းႁူမ်ႈတုမ် ၵေႃႉယိပ်းၵမ်ဢႃႇၼႃႇသုင်သုတ်းဝႆႉ ၼႂ်းမိူင်းၼၼ်ႉ မွၵ်ႇလၢတ်ႈၶေႃႈၵႂၢမ်း ၼႂ်းပၢင်ၵႅဝ်ႈၵႂႃႇဝႃႈ ၶႂ်ႈတိုၵ်းသူၼ်းထိုင် ၸိူဝ်းၵဵဝ်ႇၶွင်ႈၸွမ်းတင်းသဵင်ႈ ႁႂ်ႈဝႆႉၼမ်ႉၼၵ်းတူၺ်းပၼ် ပုၼ်ႈၵူၼ်းမိူင်းသေ ယႃႇႁဵတ်းႁႂ်ႈဝၢၼ်ႈမိူင်းလႆႈႁူပ်ႉတၢင်းတုၵ်ႉၶ ယၢပ်ႇၽိုတ်ႇထႅင်ႈတိၵ်းတိၵ်း။ တွၼ်ႈတႃႇတေၵႅတ်ႇၶႄဝၢၼ်ႈမိူင်းၼႆႉ ၽၢႆႇႁဝ်းတိုၼ်းလူဝ်ႇတူဝ်ႈတၼ်းဝႆႉတႃႇသေႇၼႆယဝ်ႉ။ တႃႇမူၼ်ႉမႄးလၵ်းမိူင်းၵမ်ႈၽွင်ႈၵေႃႈ တၢင်တူဝ်မိၼ်းဢွင်ႇလၢႆႇ ၽွမ်ႉၸႂ်ၸွမ်းယူႇ။ ယွၼ်ႉသင်လႄႈ ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇမိူင်းႁူမ်ႈတုမ်ၼႆႉ ယင်းတိုၵ်ႉတူၵ်းတႅမ်ႇၵိုတ်းဝႆႉပႃႈလင်မိူင်းပိူၼ်ႈၼႆၵေႃႈ ၶႂ်ႈႁႂ်ႈဝူၼ်ႉပႃး။ ၵွပ်ႈၼၼ် ၶႂ်ႈႁႂ်ႈၽၢႆႇၸုမ်းၸၢဝ်းၶိူဝ်း ၸိူဝ်းမီးယူႇၼႂ်းမိူင်းႁူမ်ႈတုမ် လၢတ်ႈတုၵ်းယွၼ်း ၸိူဝ်းပွင်ပဵၼ်လႆႈၼၼ်ႉၵူၺ်းၼႆ မိၼ်းဢွင်ႇလၢႆႇ သိုပ်ႇလၢတ်ႈၵႂႃႇၼႄၼင်ႇၼႆ။ ၼွၵ်ႈလိူဝ်ၸုမ်းယိပ်းၵွင်ႈၵၢင်ႇ ၸိူဝ်းလူင်းလၢႆးမိုဝ်း NCA ဝႆႉယဝ်ႉၼၼ်ႉ ပႃႇတီႇၵၢၼ်မိူင်း ၸိူဝ်းတေၶဝ်ႈၸွမ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း ႁၢင်ပီ 2025 ၼႆႉၵေႃႈ ၵႂႃႇၶဝ်ႈႁူမ်ႈၸွမ်းၵူၺ်းဢမ်ႇၵႃး တူဝ်တႅၼ်းၸိုင်ႈမိူင်းၼွၵ်ႈ ၸိူဝ်းယၢမ်ႈၶဝ်ႈမႃးပဵၼ်သၢၵ်ႈသေႇလၵ်းထၢၼ် ၼႂ်းၶၵ်ႉၵၢၼ်လူင်းလၢႆးမိုဝ်း NCA ဝႆႉၼၼ်ႉၵေႃႈ မႃးၶဝ်ႈႁူမ်ႈၸွမ်းၼႆၶႃႈဢေႃႈ။ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ ၽွင်းတၢင်ၽၢႆႇႁွင်ႈၵၢၼ်မိူင်းၼွၵ်ႈ တဵင်းသီႇၸၢၼ်ႇၵေႃႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၼႂ်းပၢင်ၵႅဝ်ႈၼၼ်ႉဝႃႈ တေၵမ်ႉထႅမ်ပၼ် ၶိူင်ႈၸႂ်ႉတိုဝ်းၸိူဝ်းလူဝ်ႇၼႂ်းပၢင်လိူၵ်ႈတင်ႈလႄႈ လွၵ်းလၢႆးပၢႆးပိင်ႇၺႃႇ ဢၼ်သိုၵ်းမၢၼ်ႈလူဝ်ႇၸႂ်ႉၼၼ်ႉယူႇ ဝႃႈၼႆၶႃႈ။ ဝၢႆးလင် တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉ တူဝ်တႅၼ်းလူင်ပွင်ၸိုင်ႈမိူင်းဢိၼ်းတီးယႃး လႄႈ မိူင်းထႆး သိုပ်ႇမွၵ်ႇလၢတ်ႈၶေႃႈၵႂၢမ်းၵႂႃႇၼႆၶႃႈဢေႃႈ။ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်း ၼႂ်းႁၢင်ပီ 2025 ၼႆႉ မိၼ်းဢွင်ႇလၢႆႇ တေၸတ်းႁဵတ်းၵႂႃႇသၢမ်တွၼ်ႈ။ တွၼ်ႈၼိုင်ႈၼႆႉ တေၸတ်းႁဵတ်းတႃႇ 102 ၸႄႈဝဵင်း၊ တွၼ်ႈသွင် တေၸတ်းႁဵတ်းၵႂႃႇ 100 ၸႄႈဝဵင်း လႄႈ ၸိူဝ်းၵိုတ်းဝႆႉယူႇၼၼ်ႉ တေၸတ်းႁဵတ်းၵႂႃႇ ၼႂ်းၶၵ်ႉတွၼ်ႈသၢမ်ၼႆၶႃႈဢေႃႈ။ ၼႂ်းပၢင်ၵႅဝ်ႈပိုတ်ႇပၢင်ၶွပ်ႈၶူပ်ႇ 10 ပီတဵမ် NCA ၼႆႉ ပိၵ်ႉသမ်ႉ မိၼ်းဢွင်ႇလၢႆႇ တူင်ႉတၵ်ႉတိုၵ်းသူၼ်း လၢတ်ႈထိုင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁႂ်ႈၸႂ်ႉလၢႆးတၢင်းၵႄႈလိတ်ႈပၼ်ႁႃၵၢၼ်မိူင်း လူၺ်ႈဢမ်ႇၸႂ်ႉတိုဝ်းၶိူင်ႈၵွင်ႈၵၢင်ႇသေတႃႉ မိူဝ်ႈဝႃး မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ယၢမ်းတၢမ်းၶမ်ႈ မွၵ်ႈ 5 မူင်းတႄႉ ႁိူဝ်းမိၼ်တိုၵ်းၶွင်ၸုမ်းသိုၵ်းမၢၼ်ႈယိုတ်းမိူင်း ဢၼ်ယူႇပႃႈတႂ်ႈဢမ်းၼၢတ်ႈ ႁပ်ႉထွမ်ႇၶေႃႈသီႉသင်ႇ မိၼ်းဢွင်ႇလၢႆႇၼၼ်ႉ ယင်းတိုၵ်ႉပွႆႇမၢၵ်ႇသႂ်ႇၸွမ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ၊ ဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ လႄႈ ၸွမ်းၸႄႈဝဵင်းမိူင်းပၢႆး၊ ၽၢႆၶုၼ် ၸိုင်ႈမိူင်းတႆးပွတ်းၸၢၼ်း ၸိူဝ်းၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။